ဢေႃႈၶႃႈ ဢၼ်ၼႆႉ တေမႃးသွၼ်ပၼ်ပဵၼ်တူဝ်တူဝ်ၼႃႈၼွင်ႉၼႃႈ။ ဢၼ်ၼႆႉ ဢွၵ်ႇသဵင်ဝႃႈ เกษตรกร တူဝ်ၼႆႉၼႃႈ။ တင်းမူတ်းၼႃႈၶႃႈ ႁွင်ႉဝႃႈ เกษตรกร ၼေႃႈ။ เกษตรกร ပွင်ႇဝႃႈ ၵူၼ်းတီႈၽၢႆႇၽုၵ်ႇသွမ်ႈၶႃႈၼေႃႈ။ ဢၼ်ၼႆႉ ဢွၵ်ႇသဵင်ဝႃႈ มืออาชีพ มืออาชีพ ဢၼ်ၼႆႉပဵၼ် ป ၽႅတ်ႈၶႃႈ၊ ဢၼ်ၼႆႉပဵၼ်တူဝ်တၢင်ႇၶႃႈ၊ ဢၼ်ၼႆႉပဵၼ် ไม้เกือ ၶႃႈ၊ ဢၼ်ၼႆႉပဵၼ် ไม้กา ဢွၵ်ႇသဵင်ပဵၼ် มืออาชีพ ၵူၼ်းၵတ်ႉၶႅၼ်ႇၽၢႆႇလႂ်ၽၢႆႇၼိုင်ႈ။ ၽၢႆႇ ၸႂ်ႈၽၢႆႇ ၵူၼ်းၵတ်ႉၶႅၼ်ႇၽၢႆႇလႂ်ၽၢႆႇၼိုင်ႈၼေႃႈ။ ဢၼ်ၼႆႉပဵၼ် ၶျ ပွတ်းၼႃႈၼွင်ႉၼႃႈ။ ၶၼ်ၵမ်ႇဢေႇၶိုၼ်းၼေႃႈ။ ၵူၼ်းၵတ်ႉၶႅၼ်ႇၽၢႆႇလႂ်ၽၢႆႇၼိုင်ႈၶႃႈ။ မၼ်းၸင်ႇပဵၼ် มืออาชีพ မၼ်းမေႃၼႃႇ မၼ်းၵျႃႉပဵၼ် ၵႂၢမ်းတႆးႁွင်ႉဝႃႈ မေႃမိုဝ်းၼႆႉၶႃႈ။ မေႃမိုဝ်းၼႆႉၵေႃႈလႆႈၶႃႈၼေႃႈ။ မေႃမိုဝ်းဝႃႈ ၵမ်ႈၽွင်ႈဝႃႈၸိုဝ်ႈဝႆႉယဝ်ႉၶႃႈ။ ယဝ်ႉၵေႃႈ ပဵၼ်လၵ်းသမႃး ၽၢႆႇၼၼ်ႉၽၢႆႇၼႆႉ မေႃ ၵူၼ်းတီႈမၼ်းၵတ်ႉၶႅၼ်ႇၽၢႆႇလႂ်ၽၢႆႇၼိုင်ႈ ႁွင်ႉ มืออาชีพ ၶႃႈၼေႃႈ။ ပိူၼ်ႈဝႃႈ မၼ်းမေႃႁဵတ်းၶဝ်ႈႁဵတ်းၽၵ်းၼႃႇၵေႃႈ มืออาชีพ ဢၼ်ၼၼ်ႉၵေႃႈ ၼၼ်ႉၼႆႉၵေႃႈ မိူၼ်ၼင်ႇမၼ်းၵတ်ႉၶႅၼ်ႇၽၢႆႇလွင်ႈၼၼ်ႉ ႁဵတ်းၼႆၶႃႈ။ ဢၼ်တူဝ်ၼႆႉၼေႃႈ ၵေႃႉသေႃႉ ဢၼ်ၼႆႉပဵၼ် ไม้เก ၶႃႈၼေႃႈ။ ဢၼ်ၼႆႉပဵၼ်တူဝ် ต ၽႅတ်ႈၶႃႈ။ ต เต่า ႁႂ်ႈလႆႈ ล ลิง ၼႆႉ ပဵၼ်တူဝ် ต ၽႅတ်ႈၼႃႈၼွင်ႉၼႃႈ။ ႁႂ်ႈလႆႈဢွၵ်ႇသဵင်ဝႃႈ เกษตร ၼႆၶႃႈ။ ယဝ်ႉၵေႃႈ ၵမ်းၼႆႉ ၶိုၼ်းဢဝ် ต เต่า ႁႂ်ႈလႆႈမႃးၸႂ်ႉၵပ်းၼႆၶႃႈ ၵမ်းဢွၵ်ႇသဵင်ဝႃႈ ตกร ၼႆၶႃႈ။ လၢတ်ႈငၢႆႈငၢႆႈၵေႃႈဝႃႈ ဢၼ်ၼႆႉ เกษตรกร ၼႆၶႃႈ။ เกษตรกร ၵူၼ်းၽၢႆႇၽုၵ်ႇသွမ်ႈၼေႃႈ၊ ၵူၼ်းတီႈပဵၼ်ၽၢႆႇၽုၵ်ႇသွမ်ႈ မဵဝ်းမဵဝ်းၼႆႉၼေႃႈ။ มืออาชีพ สำหรับคนไทยนะครับ คนไทยที่มาฟังอันนี้นะครับ ภาษาไทยใหญ่เนาะ ၵူၼ်းၽၢႆႇၽုၵ်ႇသွမ်ႈ แปลว่าเกษตรกร ส่วนมืออาชีพเนี่ย ภาษาไทยใหญ่ก็จะบอกว่า ၵူၼ်းၵတ်ႉၶႅၼ်ႇၽၢႆႇလႂ်ၽၢႆႇၼိုင်ႈ။ อันนี้ ตัวนี้กับตัวนี้จะเป็นเหมือนกันนะครับ ถ้าเป็นคนไทยเนาะ คนไทยที่เข้ามาฟังนะครับ ၵူၼ်းၵတ်ႉၶႅၼ်ႇၽၢႆႇလႂ်ၽၢႆႇၼိုင်ႈ ก็คือคนที่เก่งเรื่องใดเรื่องหนึ่งนะครับ คนที่เก่งเรื่องอะไรสักอย่างหนึ่ง อันนี้คือมืออาชีพเนาะ สำหรับคนที่เป็นคนไทยมาฟังเนาะ อีกทีนะครับ เกษตรกร ภาษาไทยใหญ่จะเรียกว่า ၵူၼ်းၽၢႆႇၽုၵ်ႇသွမ်ႈ။ มืออาชีพ ภาษาไทยใหญ่จะพูดว่า ၵူၼ်းၵတ်ႉၶႅၼ်ႇၽၢႆႇလႂ်ၽၢႆႇၼိုင်ႈ။ จริงๆ ตัวนี้กับตัวนี้เป็นตัวเดียวกันนะครับ เผอิญว่ามันขาดไปตัวหนึ่ง ขี้เกียจไปแก้ไขเนาะ โอเคนะครับ ၼွင်ႉၼွင်ႉၶဝ် တင်းမူတ်းတင်းသဵင်ႈၶႃႈ။ ဢၼ်ၼႆႉၼေႃႈ ဢၼ်ၼႆႉၼေႃႈ ပေႃးဝႃႈ ၼွင်ႉၼွင်ႉၶဝ် ၸိူၵ်ႈၸိူင်ႉၼႆၵေႃႈ ၶူးတေပႂ်ႉတူၺ်း၊ ပေႃးၼွင်ႉၶဝ် သျႄးၼမ်ၵေႃႈ တေမႃးသွၼ်ပၼ် ပဵၼ်တူဝ်ပဵၼ်တူဝ် ႁႂ်ႈႁူႉၵႂႃႇ ပဵၼ်ပွတ်းပဵၼ်ပွတ်း ၸိူင်ႉၼႆ တႅမ်ႈၼမ်ၼမ်ၼႃႈၼွင်ႉၼႃႈ။ ဢေႃႈၶႃႈ။